ၼႃႇ ယွၼ်ႉပိူဝ်ႈၼၼ်လႄႈ ၸႂ်ၶဝ် ၶၢမ်ႇမႃးယဝ်ႉ သႃႇသၼႃႇ 200,000 ၼႃႇ ၵဝ်ထၢမ်ၼႄႇ။ ၼႂ်း 200,000 ၼၼ်ႉ သင်ၶဝ်ပဵၼ်ၵူဝ်တၢႆ ၵူဝ်ႁဵတ်းသိုၵ်း မႃးပွႆးတၢင်ၸိူဝ်ႉႁဝ်းၼႆႉ ၼႆႉ ၶဝ်ပေႃးလႆႈၵွၼ်းၶေႃထိုင်ယဝ်ႉ ၵူႈမွၼ်ႇပၢၼ်ၶိင်းႁဝ်းၶဝ်ၼႃႇ။ တင်ႈတႄႇပီ 1975 မိူင်းတႆးမူတ်းၵွတ်ႇၶဝ်ႈပၢၼ်ၵႃႈ တႆးႁဝ်းလႄႇႁွင်ႉႁႆႈငႃးငႃး မၢၼ်ႈၶဝ်ၵူၺ်းၵႃႈ တေၸူမ်းၵၼ် ၽႂ်ႁူႉၸၵ်းတီႈမၼ်းပဵၼ် ပဵၼ်ႁွႆးၶဝ်ႈသၢၼ်ၵႃႈ ဝႃႈမၢၼ်ႈၵဵပ်း ၵူၼ်းမိူင်းႁဝ်းလီႁူႉတူဝ်။ ၶဝ်ႈဝၢၼ်ႈၶဝ်ႈႁွမ်ၼႂ်းမိူင်းႁဝ်း ဢဝ်လူင်းမိူဝ်းမိူင်းၶဝ် သူင်ႇဢွၵ်ႇၶၢႆမိူင်းၼွၵ်ႈ ၸိုဝ်ႈဝႃႈ ပမႃႉသၢၼ်ႇတႄႉ ပုတ်ႉတႃႇၶဝ်မႅၼ်ႈၶဝ်တႃ ဢဝ်ၶိုၼ်းမႃးၵဵပ်းႁႂ်ႈလႆႈၵိၼ် သမ်ႉၸွမ်းၶၢႆပႃႇယႂ်ႇ လဵၼ်ႈဝႃႈတီႈၼႆႈ ၼႂ်းမိူင်းၼႆႉ ၽူႈၶႃႈ တူၺ်းၵူၼ်းမိူင်းၶဝ်ႁဵတ်းလႆႈယူႇဝႃႈ ႁႃႉ။ ဢဝ်လီလီ ၼမ်ႉၶႆႈ ၵေႃႈၵႂႃႇ ၵေႃႈၼေႃႈ။ ထႅင်ႈတၢင်းဝႆႉမႂ်ႇၸဵတ်းၶၼ်ႁႃႈ ၵူၼ်းမိူင်းတႆး ၶႂ်ႈယႃႇမိူဝ်းထႅင်ႈၼႃႈ ၼႄဝိၼ်းၵျၢမ်ႇတူၼ်ႈလၢႆးမႂ်ႇထႅင်ႈၵႂႃႇ ထႅင်ႈ 35 ဝႆႉမႂ်ႇ ဢၼ်ၼၼ်ႉၼႆႉၼေႃႈ ၶိုၼ်ႈၶဝ်ႈလႄႈ ၵူၼ်းမိူင်းႁဵတ်းလႄႈ မႃးထႅင်ႈၵူႈ မႃးထႅင်ႈႁဝ်းၽွင်ႈလႄႈ တႃႉၶဝ် ၶဝ်ၼႆႉၶဝ် တႃႉၶဝ်ၼေႃႈ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်သမ်ႉ ထိုင်ပေႃးလႆႈၶၢႆ ၶၢႆမိူင်းၼွၵ်ႈ မိူင်းၶွင်ဝႃႈ ၼၢင်းသၢဝ်ႁၢင်ႈလီႁၢင်ႈလဝ်ႈ ၸူးႁဝ်းသမ်ႉပေႃးလႆႈသုမ်းတႃ လႆႈသုမ်းႁၢင်ႈသုမ်းတႃ ပၢၼ်ၵွၵ်ႇၶိုၼ်ႈၸဵပ်းၸႂ် တီႈမၢင်ၶႅင်ယဝ်ႉ ယႃႇငိူဝ်ႈသမ်ႉသွင်။ မိူဝ်ႈၽွင်းၼမ်ႉၶူင်းလႆၼွင် မိူဝ်ႈၸွမ်းလႄႈ ႁႅင်းမၢၼ်ႈမိူင်းၵႂၢင်ႈမိူင်း ၶိုၼ်းဝၼ်းၼႂ်းလိူတ်ႈတႆးၼၼ်ႉလႄႈ ဢွၼ်ၸႂ်တႆးတၢင်းၶႅၼ်ႇၸပ်းၸွမ်း ယိင်ႈၵူၼ်းယိင်ႈဝူၼ်ႉ ၸဵပ်းၸႂ်ၼႃႇလႄႈ ၵူၼ်းလွၼ်ႉလွၵ်းဢၢင်ႈၸွၵ်းဝႅၼ်ႉ ပေႃးတႆးယၢင်ႈမၢၼ်ႈၸွမ်းယင်းလိုဝ်ႈၵႄႇ ၼႅတ်ႈမႅတ်ႈပၢႆႈသွၵ်ႈယုင်ႈပႃႇၼႃႈ ဢေႃႈ ထိုင်မိူဝ်ႈယၢမ်းလဵဝ် ၸႂ်ဢွၼ်ႇတႆးယူႇ တႃႇလူဝ်ႇတွပ်ႇတႅၼ်းၶိုၼ်းၼၼ်ႉ ႁၢင်ႈႁႅၼ်းပႂ်ႉမႅင်းမၢၼ်ႈ ၵမ်ႇလမ်ၶႃႈယဝ်ႉ။ လွင်ႈၽွမ်ႉႁူမ်ႈတႆး တႆႈၾႆးပိူင်ၶွင်ပၼ် ႁႂ်ႈတႆးႁၼ်တၢင်းၶိုၼ်ႈယိူင်းဢၢၼ်းၵႂႃႇၼၼ်ႉ တႆးတင်းသဵင်ႈ လိူၵ်ႈဢူၵ်းလိူၵ်ႈၸႂ်ၵေႃႈ ၵေႃႈပဵၼ်ၶွၼ်ႈႁႅင်းယၢင်ႈၵွင်ႈၶေႃယႂ်ႇ။ မီးဝႆႉသၢၵ်ႈသေႇမၼ်ႈၵႅၼ်ႇလူင်ဝႆႉၸိူင်ႉၼႆၼႆႉ ၵွပ်ႈသင် ၵူၼ်းၼႂ်းမိူင်းတႆးႁဝ်းၼင်ႇၵၼ် လႆႈမီးၸႂ်ပႅၵ်ႇပိူင်ႈၵၼ် ထၢင်ႇထိူမ်ၵၼ် ထိုင်ပေႃးလႆႈတိုၵ်းၵၼ်ၼႆႉ ၵွပ်ႈသင်။ ၵွပ်ႈဝႃႇတၵေႃႈဢမ်ႇၸႂ်ႈ။ ဢၼ်ယိုဝ်းၵၼ်မိူဝ်ႈၵႆႈၸိူဝ်းၼၼ်ႉ ပဵၼ်တပ်ႉသိုၵ်းမိူင်းတႆး MTA ႁဝ်းလႄႈ UWSA ၶဝ် ပဵၼ်ပၢင်တိုၵ်းၵၼ်တီႈတပ်ႉလၵ်းတႅၵ်ႇ။ ၸဵမ်မိူဝ်ႈလွႆလၢင်းမိူင်းယွၼ်းပႆႇသုၵ်ႉသၵ်ႉ ပႆႇမီးလွင်ႈတိုၵ်းတေႃးၵၼ် တွၼ်ႈလိၼ်ၸိူဝ်းၼႆႉ တပ်ႉသိုၵ်းမိူင်းတႆးႁဝ်းၶႃႈ မီးဝႆႉၸဵမ်မိူဝ်ႈဢွၼ်တၢင်းၼႃႇ။ သေမႃးတိုၵ်းၵေႃႈတိုၵ်း တပ်ႉသိုၵ်းမိူင်းတႆး MTA ႁဝ်းၶႃႈၼႆႉ ပဵၼ်ၽၢႆႇၵႄႈၶႄၶၢမ်ႇတိုၵ်းလႄႈ ပဵၼ်ပၢင်တိုၵ်းၵၼ်တီႈလႂ်ၵေႃႈ UWSA ၼမ်ႉၶဝ်ႈၼႆႉႁႃႉ။ ဝႃႈ ၶဝ်မႃးပုၵ်ႉလၢၵ်ႇၼႆႉ ဝႃႈ။ ၼၢႆးဝဵၼ်းယၢင်ႇသုၼ် မၼ်းတၢႆဝႆႉၼႂ်းၶုၵ်း ပႆၸၢင်ႈဢဝ်မၼ်း။ ဢိူဝ်ႈ ၶုတ်းလူင်းၶိုၼ်းလႃႈ။